မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းၸႄႈဝဵင်းလၢႆးၶႃႈၼႆႉ ၸုမ်းယိပ်းၵွင်ႈၵၢင်ႇၶဝ် ႁႂ်ႈၵူၼ်းဝၢၼ်ႈ ႁဵတ်းဝႂ်ႁပ်ႉႁွင်း တီႈၽူႈမီးပုၼ်ႈၽွၼ်းၶဝ်သေ လူင်းႁဵတ်းသူၼ်ႁဵတ်းၼႃး။ ယွၼ်ႉလွင်ႈၼႆႉ တႃႇၵူၼ်းဝၢၼ်ႈၶဝ်တႄႉ ထူပ်းလွင်ႈယၢပ်ႇလၢႆလွင်ႈၼႆၶႃႈ။ မၼ်းၼႆႉၼႆႉ ပေႃးၵႂႃႇဢမ်ႇလူဝ်ႇၵႂႃႇၸဝ်ႉ ပေႃး 4 မူင်း ဢမ်ႇလူဝ်ႇမႃးႁိူၼ်း မၼ်းၸၢင်ႈပဵၼ်ၵၢၼ်သင်ၼၼ်ႉၼႃႇၼေႃႈ သမ်ႉလူဝ်ႇမႃးႁိူၼ်း ဢၼ်ၼၼ်ႉၵေႃႈ တွၼ်ႈၼိုင်ႈ လွင်ႈၵႂႃႇမႃးၼၼ်ႉၼႃႇ ဢၼ်ၶၢၼ်ၸႂ်ၼႆႉၼႃႇ ၵေႃႈသေ ၸၢင်ႈမီးပေႃး 4 မူင်း လူဝ်ႇမႃး ပေႃးဢမ်ႇသူၼ်ဢမ်ႇၵႆၼၼ်ႉၼႃႇၼေႃႈ။ လဵဝ်ပေႃးပဵၼ်ပၼ်ႁႃဝႆႉၶႃႈ လွင်ႈလူၸုမ်းၼႆႉ ႁဵတ်းသင်ၼႆ ဢၼ်ၵႂႃႇလႆႈၵူႈဝၼ်း ၵႂႃႇၸႂ်ႉလႆႈ ၵႂႃႇပႂ်ႉလႆႈၼႆၼႆႉ ဝူဝ်းၵႂၢႆးဢမ်ႇၵိၼ်ပႅတ်ႈၼၼ်ႉၼႃႇ ၵမ်ႈၽွင်ႈၵိၼ်တင်းသူၼ် တင်းသူၼ်ၼႆႉၵေႃႈမီးၶႃႈၼႃႇ။ ဢၼ်ၼႆႉၶႃႈ ဢၼ်သုမ်းၵွၼ်ႇလႆႈ ပေႃးၶမ်ႈဢဝ်သမ်ႉ ႁတ်းၵႂႃႇႁေႃႈ ၸဝ်ႈဝူဝ်းၵႂၢႆးၵေႃႈ ၵမ်းၼႆႉ ၸဝ်ႈသူၼ်ၵေႃႈ ၵႂႃႇၶမ်ႈဢဝ်သမ်ႉ ႁတ်းပႂ်ႉ ၼႆႉ မၼ်းသွင်မဵဝ်းၼႆႉ ဝႃႈမၼ်းဢဝ်ၵူၼ်းမိူင်းၼႆႉ ဢဝ်သုမ်းၼင်ႇၵၼ်ၼႃႇ ဢေႃႈ။ ၵူၼ်းဝၢၼ်ႈၶဝ်တႄႉ ႁၼ်ထိုင်ဝႃႈ ယွၼ်ႉလွင်ႈၸိူဝ်းၼႆႉသေ တုမ်ႉတိူဝ်ႉၼႂ်းၼႃႈၵၢၼ်ၵူႈလွင်ႈ သင်လူတ်းယွၼ်ႇတူၺ်းထိုင်ပၼ်ၵၼ်ၼႆၸိုင် ၵူၼ်းဝၢၼ်ႈၶဝ်ၵေႃႈ တေၵႂႃႇမႃးႁဵတ်းၵၢၼ်ငၢႆႈလူမ်ၸႂ်ၼႆၶႃႈဢေႃႈ။ ၸဵမ်ၼႂ်းဝဵင်း ၸဵမ်ၼႂ်းဝၢၼ်ႈ ၸဵမ်ၼႂ်းဝဵင်းၵေႃႈယဝ်ႉ မွၵ်ႇၽွႆးႁႆးယဝ်ႉ မဵဝ်းမႃးသင်သင် တင်းမူတ်းတင်းသဵင်ႈဢေႃႈ ၸဵမ်တင်းဝၢၼ်ႈတင်းသူၼ် ၼႂ်းဝၢၼ်ႈၼႂ်းသူၼ်ၵေႃႈယဝ်ႉ တေလႆႈထွၵ်ႇၶၢမ်ႇၶၢဝ်ႇဝႃႈ ပဵၼ်ၵူၼ်းႁဵတ်းသူၼ် ၵူၺ်းၵႃႈၼႂ်းသူၼ်ၼႂ်းႁိူၵ်ႈၼႂ်းၼႃးၵေႃႈ တေလႆႈမီးထွၵ်ႇၶၢမ်ႇၶၢဝ်ႇႁဵတ်းၵႂႃႇ ၵူၼ်းဝၢၼ်ႈဝႃႈ ၵူၼ်းၼႂ်းဝဵင်းၵေႃႈလႆႈဢဝ်ၶႃႈၼႃႇ ပေႃးဝႃႈႁဵတ်းသူၼ်ၶွင်ၵူၼ်းၼႂ်းဝဵင်းၵေႃႈ ပိူၼ်ႈၵေႃႈႁဵတ်းသူၼ်ၶွင်ၼၼ်ႉၼႃႇ ဢၼ်ထွၵ်ႇၶၢမ်ႇၶၢဝ်ႇၼၼ်ႉၼႃႇ ဢၼ်ၼႆႉမၼ်း သၢၵ်ႈမၼ်းၶၢမ်ႇ 1 ပီၼႆၶႃႈဝႃႈ ပေႃး 1 ပီဢဝ်ထႅင်ႈ 1 ပီဢဝ်ထႅင်ႈ ႁဵတ်းၼႆၼႃႇၶႃႈဝႃႈ ပီၼႆႉပီၼၼ်ႉၶႃႈဝႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇ ၸဝ်ႈၼႃႈတီႈၾၢႆႇ SSPP ၶဝ်သေတႃႉ မီးလွင်ႈယၢပ်ႇၽိုတ်ႇသၢႆလႄႈ ပႆႇလႆႈၶေႃႈတွပ်ႇသင်။ ယၢမ်းလဵဝ် ၼႂ်းၸႄႈဝဵင်းလၢႆးၶႃႈၼႆႉ လိူဝ်သေၸုမ်းသိုၵ်းမၢၼ်ႈယဝ်ႉ မီးၸုမ်း SSPP ၶဝ်ယူႇသဝ်းတူင်ႉၼိုင်ဝႆႉ။ ၽွင်းၶၢဝ်းၼႆႉ ပဵၼ်ၽွင်းၵူၼ်းဝၢၼ်ႈၵူၼ်းမိူင်းၶဝ် လူဝ်ႇႁိပ်ႈႁဵတ်းၼႃးႁဵတ်းသူၼ်လႄႈ သင်မၼ်းတေပဵၼ်ၵႂႃႇၶၢဝ်းႁိုင်ၼႆၸိုင် တေတုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၵူၼ်းဝၢၼ်ႈၶဝ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။